ၵမ်းၼႆႉ ႁဝ်းတေႁေႃးလၢတ်ႈၼႄ လွင်ႈယုပ်ႈယွမ်း ပႅတ်ႇပိူင် ဢၼ်ဝႃႈၼၼ်ႉလူးၵွၼ်ႇ။ ၵၢၼ်ဢၼ်ဝႃႈၼႆႉ မီးဝႆႉၼိူဝ်ႁူဝ်မႃႇ ၵူၼ်းႁဝ်းၵူႈၵေႃႉယဝ်ႉ။ ၵူၺ်းၵႃႈ ၵၢၼ်ၼိုင်ႈဢၼ်ၼႆႉ တေလႆႈမီးမၢႆမီႈပၵ်းပိူင်မၼ်းယဝ်ႉ။ ပေႃးဢမ်ႇမီးမၢႆမီႈပၵ်းပိူင်မၼ်းၸိုင် တေဢမ်ႇၶိုၼ်ႈယႂ်ႇတူဝ်းတွၼ်းလႆႈသေပွၵ်ႈ။ ၵွပ်ႈၼႆ ၼင်ႇႁိုဝ်ပေႃးတေၵႄႈလိတ်ႈလႆႈ တၢင်းယုပ်ႈယွမ်းၵၢၼ်ငၢၼ်းၸဝ်ႈၵဝ်ႇၼၼ်ႉ ဢိင်ပိုင်ႈဢဝ်ၼႂ်း ဢင်ႇၵုတ်ႉတရၼိၵႃႇယ ဢတ်ႉထၵၼိပႃႇတသေ တေလၢတ်ႈၼႄ လွင်ႈတၢင်းယုပ်ႈယွမ်းလူင်ပႅတ်ႇပိူင် ဝႃႈၼၼ်ယဝ်ႉ။ မၢႆၼိုင်ႈ လွင်ႈယုပ်ႈယွမ်းၽူႈသွၼ်ႁဵၼ်းဢဝ်ပိင်ႇၺႃႇၶဝ်ၸမ်ႉ။ ပိင်ႇၺႃႇတၢင်းမေႃဢၼ်ၸဝ်ႈၵဝ်ႇလႆႈသွၼ် ဢၢၼ်ႇႁဵၼ်းဝႆႉ တွင်းဝႆႉၸိူဝ်းၼၼ်ႉ ပေႃးဢမ်ႇၶိုၼ်းၶူၼ်ႉ မႄးလိုမ်းမႄးၽိုၵ်းၶိုၼ်းၼႆ ပဵၼ်တၢင်းယုပ်ႈယွမ်းၽူႈႁဵၼ်းသွၼ်လိၵ်ႈၶဝ်ယဝ်ႉ။ ၽူႈႁဵၼ်းသွၼ်ဢဝ်ပိင်ႇၺႃႇၶဝ်ၼႆႉ ပေႃးဝႃႈမီးတၢင်းယုပ်ႈယွမ်းလွင်ႈၼႆႉၸိုင် ဢမ်ႇႁွတ်ႈထိုင်တီႈလႆႈ ဢမ်ႇႁွတ်ႈထိုင်တီႈယိူင်းမၢႆလႆႈ။ ၵွပ်ႈၼႆ လွင်ႈယုပ်ႈယွမ်းၼႆႉ ၽူႈသွၼ်ႁဵၼ်းၶဝ် ၽူႈသွၼ်ႁဵၼ်းဢဝ်ပိင်ႇၺႃႇႁဝ်းၶဝ် တင်းမူတ်းတင်းသဵင်ႈ လီၽၢင်ႉသတိဝႆႉတႄႉတႄႉယဝ်ႉ။ မၢႆသွင် လွင်ႈယုပ်ႈယွမ်းၸဝ်ႈႁိူၼ်းၶဝ်ၸမ်ႉ ပဵၼ်တၢင်းၶတ်းၸႂ်ဢမ်ႇမီး ပဵၼ်တၢင်းၶၢၼ်ႉၼၼ်ႉယဝ်ႉ။ ၽူႈယူႇတီႈႁိူၼ်းၶဝ်ၼႆႉ တၢင်းၶတ်းၸႂ်တေလႆႈမီးတဵမ်ထူၼ်ႈ တေလႆႈႁဵတ်းၵၢၼ်ၵႆႉၵႆႉၼၼ်ႉယဝ်ႉ။ ပေႃးႁဝ်းဢမ်ႇမီးတၢင်းၶတ်းၸႂ်သေ ၵူႈမိူဝ်ႈၶၢၼ်ႉယူႇၸိုင် တၵ်းတေဢမ်ႇၶိုၼ်ႈယႂ်ႇလႆႈသေပွၵ်ႈ။ ပေႃးဝႃႈႁဝ်းမီးတၢင်းၶတ်းၸႂ်ၸိုင် ၵၢမ်ႇတြႃးၵေႃႈ တၵ်းတေၸွႆႈထႅမ်ပၼ်ႁဝ်း။ ပေႃးဢမ်ႇမီးတၢင်းၶတ်းၸႂ်ၸိုင် ၵၢမ်ႇတြႃးၵေႃႈ တၵ်းတေဢမ်ႇၸွႆႈထႅမ်ပၼ်ႁဝ်းလႆႈ ဢမ်ႇတူၺ်းထိုင်ႁဝ်းလႆႈၼင်ႇၵဝ်ႇ။ ထိုင်မႃးၸူဝ်ႈလႂ်ပၢၼ်လႂ်ၵေႃႈ တေတူၵ်းလိုၼ်းပိူၼ်ႈ ဢမ်ႇပဵင်းပိူၼ်ႈလႆႈသေပွၵ်ႈၼၼ်ႉယဝ်ႉ။ ဢမ်ႇမေႃႁဵတ်းၵၢၼ်တႅတ်ႈတေႃး ၵၢၼ်လီဢမ်ႇလီ ဢမ်ႇမေႃထတ်းသၢင်တူၺ်း ၸိူဝ်းၼႆႉတေၵႂႃႇ လွင်ႈတၢင်းၸိူဝ်းၼႆႉ ပဵၼ်လွၵ်းလၢႆး ၽူႈဢၼ်မီးတီႈႁိူၼ်းၶဝ်ယုပ်ႈယွမ်းယဝ်ႉ။ ၵွပ်ႈၼၼ်လႄႈ ပေႃးႁဝ်းတေႁဵတ်းသၢင်ႈ ၵၢၼ်ႁႆႈၵၢၼ်ၼႃး ၵၢၼ်သူၼ်ၸိူဝ်းၼႆႉၼႆၸိုင် ႁဝ်းလူဝ်ႇလႆႈမီးပိင်ႇၺႃႇသေလႄႈ ထတ်းသၢင်တူၺ်း လိၼ်လီဢမ်ႇလီ ႁႂ်ႈႁူႉၸၵ်း။ ပေႃးႁဝ်းၵႂႃႇႁဵတ်းၺႃးတီႈဢၼ်လိၼ်ဢမ်ႇလီ ပေႃးၼႆၸိုင် ၼၼ်ႉၵေႃႈ ပဵၼ်လွင်ႈယုပ်ႈယွမ်းၼင်ႇၵဝ်ႇ။ ၵွပ်ႈၼၼ်လႄႈ လိၼ်လီဢမ်ႇလီ ႁႂ်ႈတူၺ်းတူၼ်ႈယိူဝ်ႈ၊ ပေႃးၶဝ်ႁူႉၵူၼ်းငိူဝ်ႈဢမ်ႇငိူဝ်ႈ ႁႂ်ႈတူၺ်းမိူဝ်ႈၶဝ်လၢတ်ႈၵႂၢမ်းၼႆ ၸွမ်းၼင်ႇပိူၼ်ႈဝႃႈဝႆႉၼၼ်ႉ။ ပေႃးဝႃႈယိူဝ်ႈယုမ်းၶဝ် ယိူဝ်ႈၶဝ်လီဝႆႉ ပေႃးၼႆၵေႃႈ လိၼ်ၼၼ်ႉႁူႉမၼ်းလီယဝ်ႉ။ ၸိူဝ်းၼႆႉၸႃႉၵႂႃႇ ၵူၼ်းႁိူၼ်းၵူၼ်းယေးၶဝ်ၼႆႉ လူဝ်ႇလႆႈမီးပိင်ႇၺႃႇသေလႄႈ ထတ်းသၢင်တူၺ်း ႁႂ်ႈႁူႉၵႄႈလိၼ် ႁႂ်ႈႁူႉၼမ်ႉလိၼ်သေလႄႈ ၽုၵ်ႇသွမ်ႈ သူၼ်ၽၵ်းယိူဝ်ႈၼၢင်းၶဵဝ် ပေႃးၼႆၸိုင် ၼႆႉၵေႃႈ တေလီမႃးပၼ်ၸဝ်ႈၵဝ်ႇယူႇ။ ၸဝ်ႈၵဝ်ႇတေဢမ်ႇပေႃးမီးတၢင်းယုပ်ႈယွမ်းၸိူင်ႉႁိုဝ်။ ၸင်ႇဝႃႈ လူဝ်ႇလႆႈမီးပိင်ႇၺႃႇ လူဝ်ႇလႆႈမေႃဝူၼ်ႉ လူဝ်ႇလႆႈမေႃၶူၼ်ႉ။ မၢႆသၢမ် လွင်ႈယုပ်ႈယွမ်းၽူႈမီးႁၢင်ႈၽၢင်ႁၢင်ႈလီၶဝ်ၸမ်ႉ ပဵၼ်ဢၼ်ၶၢၼ်ႉၼၼ်ႉယဝ်ႉ။ ပေႃးဝႃႈလႆႈမႃးတူဝ်ၸႂ်ၶၼ်ႇထႃႇဢၼ်ႁၢင်ႈလီယဝ်ႉ ပေႃးၼႆၸိုင် ၼင်ႇႁိုဝ်တူဝ်ၸဝ်ႈၵဝ်ႇ ပေႃးတေလႆႈယူႇလီၸိုၼ်ႈသႂ်ယူႇတႃႇသေႇၼၼ်ႉ လူဝ်ႇလႆႈၵႆႉလုမ်းလႃးပၼ် လူဝ်ႇမေႃယူႇၸိုၼ်ႈၸိုၼ်ႈသႂ်သႂ် သဵင်ႈလွင်ႈၵိၼ်လွင်ႈယမ်ႉၸိူဝ်းၼႆႉ လူဝ်ႇလႆႈၽၢင်ႉသတိတႄႉတႄႉ။ ပေႃးႁဝ်းၵုမ်ႇမိုင်းယူႇ မဝ်ၵိၼ်မၢင်ယူႇ ပေႃးၼႆၸိုင် တူဝ်ၸဝ်ႈၵဝ်ႇလႄႈသင် ၸိုဝ်ႈသဵင်ၶၢဝ်ႇငၢဝ်းၸဝ်ႈၵဝ်ႇလႄႈသင် တေမိူၼ်ၼင်ႇတူၼ်ႈမႆႉတူၼ်ႈမွၵ်ႇ ဢၼ်ဢမ်ႇၺႃးၼမ်ႉၼၼ်ႉသေပွၵ်ႈယဝ်ႉ၊ ဢၼ်ဢမ်ႇၺႃးၼမ်ႉသေပွၵ်ႈၼၼ်ႉယဝ်ႉ၊ တေယုပ်ႈယွမ်းၵႂႃႇၵူႈမိူဝ်ႈၵူႈဝၼ်းၼၼ်ႉယဝ်ႉ။ မၢႆသီႇ လွင်ႈယုပ်ႈယွမ်းၽူႈမီးဢုတ်ႉၸႃႇငိုၼ်းၶမ်းၶဝ်ၸမ်ႉ ပဵၼ်လွင်ႈလူင်လွင်ႈလိုမ်းၼၼ်ႉယဝ်ႉ။ ၽူႈမီးတၢင်းလိုမ်းၶဝ်ၼႆႉ ထူင်သႂ်ႇငိုၼ်းၸဝ်ႈၵဝ်ႇ တမ်းဝႆႉတီႈလႂ် ၼၼ်ႉၵေႃႈ ဢဝ်ၵႂႃႇတမ်းဝႆႉသေတီႈသေတီႈ ဢမ်ႇမီးသတိသေ ၵူၼ်းၵျၵ်းၵူၼ်းၸူၵ်းထွင်းၶဝ် ၸူၵ်းဢဝ်ၵႂႃႇလႄႈသင် ပိူၼ်ႈငွမ်ႈငႅမ်ႈဢဝ်ၵႂႃႇလႄႈသင် ၶူဝ်းငိုၼ်း ပၼ်ပိူၼ်ႈယိမ်ၵႂႃႇၼၼ်ႉ ဢမ်ႇတွင်းၵေႃႉယိမ်မၼ်း၊ ဢုတ်ႉၸႃႇငိုၼ်းၶမ်းၽင်ဝႆႉၸိူဝ်းၼၼ်ႉ ဢမ်ႇတွင်းၶိုၼ်းတီႈၽင်မၼ်းၸိူဝ်းၼႆႉ ၵႆႉၵႆႉပဵၼ်ယူႇတႃႇသေႇယဝ်ႉ။ ၵွပ်ႈၼႆ ၼင်ႇႁိုဝ်ဢုတ်ႉၸႃႇၶူဝ်းၶွင်ၸဝ်ႈၵဝ်ႇ ပေႃးတေဢမ်ႇလႆႈယုပ်ႈယွမ်းၵႂႃႇ ပႅတ်ႉလွၵ်ႇပႅတ်ႉလၢႆၼႃႇ လူဝ်ႇလႆႈၽၢင်ႉသတိတႄႉတႄႉ။ မၢႆႁႃႈ လွင်ႈယုပ်ႈယွမ်းၼၢင်းယိင်းၶဝ်ၸမ်ႉ ပဵၼ်ဝူတ်ႈတြႃးလူႉလႅဝ်ၼၼ်ႉယဝ်ႉ။ ၵပ်းၵၢႆႇလူၺ်ႈဝူတ်ႈတြႃးၼၢင်းယိင်းၶဝ်ၼႆႉ မီးဝႆႉတင်းၼမ်သေတႃႉၵေႃႈ ပိူင်လူင်မၼ်းတႄႉ ၼိုင်ႈ လူဝ်ႇလႆႈမေႃႁဵတ်းမေႃသၢင်ႈၵၢၼ်ငၢၼ်းၼႂ်းႁိူၼ်းၼႂ်းယေး။ သွင် ၶူဝ်းၶွင်ၽူႈၸၢႆးႁႃလႆႈမႃးၸိူဝ်းၼၼ်ႉ တေလႆႈမေႃသိမ်းမေႃပႅင်း။ သၢမ် လိူဝ်သေၽူဝ်ၸဝ်ႈၵဝ်ႇ တေဢမ်ႇလႆႈၽိတ်းမႅၼ်ႈပိူၼ်ႈတၢင်ႇၵေႃႉထႅင်ႈ။ သီႇ ၵေႃႉထုၵ်ႇယိုၼ်ႈထုၵ်ႇပၼ်ၼၼ်ႉ တေလႆႈယိုၼ်ႈမႅင်ႇပၼ်။ ႁႃႈ တၢင်းၶၢၼ်ႉတေဢမ်ႇလႆႈမီး၊ တေလႆႈမီးတၢင်းၶတ်းၸႂ် ဝီႇရိယ ႁဵတ်းၵၢၼ်တႃႇသေႇ ပဵၼ်ႁႃႈယိူင်ႈၼႆႉယဝ်ႉ။ ပေႃးဝႃႈ ဝူတ်ႈတြႃးႁႃႈယိူင်ႈၼႆႉ တဵမ်ထူၼ်ႈယူႇၸိုင် ပဵၼ်ၽူႈယိင်းလီ ၽူႈယိင်းမျၢတ်ႈ ၵေႃႉၼိုင်ႈသေ ပေႃးဝႃႈ ဝႃႈတြႃးႁႃႈယိူင်ႈၼႆႉ လူႉလႅဝ်ၸိုင် ၸဵမ်ၵုင်ႇဢိၼ်ႇတြေႇ ၼၢင်းယိင်းၶဝ် တၵ်းယုပ်ႈယွမ်းၵႂႃႇ ဢမ်ႇႁၢင်ႉယဝ်ႉ။ ႁႃႈ၊ လွင်ႈယုပ်ႈယွမ်း တၢင်းလူႇတၢင်းတၢၼ်း တႃႇၼၸမ်ႉ ပဵၼ်လွင်ႈၸႂ်ထီႇၸႂ်ၼဵဝ်ၼၼ်ႉယဝ်ႉ။ ၵူႈလႂ်ၽႂ်သေဢမ်ႇဝႃႈ တၢင်းလူႇတၢင်းတၢၼ်းၼႆႉ ၼမ်လႄႈၵေႇ တိုၼ်းတေလႆႈမီးယူႇၵူႈၵေႃႉယဝ်ႉ။ ပေႃးႁဵတ်းၵၢၼ်လွင်ႈလူႇလွင်ႈတၢၼ်း ၵၢၼ်ၵုသူဝ်ႇၸိူဝ်းၼႆႉ ၸႂ်ဢမ်ႇၶႂ်ႈလူႇတၢၼ်း ၸႂ်ထီႇၸႂ်ၼဵဝ်ၸိူဝ်းၼၼ်ႉ ႁဝ်းတေဢမ်ႇလႆႈဝႆႉလႃးလႃး၊ တေလႆႈဝႆႉၸႂ်လီ ၸူမ်းၸူမ်းသိူဝ်းသိူဝ်းၼၼ်ႉယဝ်ႉ။ ပေႃးမီးၸႂ်လီ ၸူမ်းၸူမ်းသိူဝ်းသိူဝ်းသေ လူႇတၢၼ်းၵွၼ်ႇ ၼမ်ႉတွၼ်းၽွၼ်းလီမၼ်းၵေႃႈ တေလႆႈတဵမ်ထူၼ်ႈယူႇၼၼ်ႉယဝ်ႉ။ ၵွပ်ႈၼႆ ပေႃးႁဵတ်းၵၢၼ်တႃႇၼၼႆႉ ၸႂ်ထီႇၸႂ်ၼဵဝ်ၸိူဝ်းၼၼ်ႉ တေဢမ်ႇလႆႈပၼ်မီးလႃးလႃး၊ တေဢမ်ႇလႆႈလဵင်ႉဝႆႉၼႂ်းတူဝ်ၼႂ်းၸႂ်ႁဝ်းလႃးလႃး။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ယုပ်ႈယွမ်းပိူင်ၼိုင်ႈၼႆလႄႈ ထုၵ်ႇလီဝႆႉသတိၵၼ် ၵူႈၵေႃႉၵူႈၵူၼ်းယဝ်ႉ။ မၢႆၸဵတ်း၊ တၢင်းယုပ်ႈယွမ်း ၽဝၸၢတ်ႈၼႆႉၸၢတ်ႈၼႃႈၸမ်ႉ ပဵၼ်ၵၢၼ်ဢမ်ႇလီဢၵုသူဝ်ႇၼၼ်ႉယဝ်ႉ။ သတ်ႉတဝႃႇတင်းသဵင်ႈၼႆႉ ဢမ်ႇလိူဝ်လႆႈၽဝၼင်ႇၵဝ်ႇ။ ၵွပ်ႈသင် ၽဝပၢၼ်ယၢမ်းလဵဝ် ၽဝပၢၼ်ၸၢတ်ႈၼႃႈၸိူဝ်းၼႆႉ ႁူႉၵႃႈတေပဵၼ် တေပဵၼ်မႃး တေႁူပ်ႉၺႃးယူႇဢမ်ႇႁၢင်ႉၼၼ်ႉယဝ်ႉ။ ၽွင်းႁဝ်းတိုၵ်ႉလႆႈၽဝၸၢတ်ႈလီပၢၼ်ၵူၼ်းၼႆႉၸိုင် ၼင်ႇႁိုဝ်ပေႃးတေဢမ်ႇႁဵတ်းမႅၼ်ႈ ၵၢၼ်ဢမ်ႇလီ တုၸရိူၵ်ႈၶဝ်ၸိူဝ်းၼၼ်ႉ တေလႆႈၽၢင်ႉသတိတႄႉတႄႉယဝ်ႉ။ ပေႃးႁဵတ်းမႅၼ်ႈ ပွင်မႅၼ်ႈၸိုင် ၸဵမ်ၽဝၸၢတ်ႈၼႆႉၸၢတ်ႈၼႃႈ ၼႂ်းသဵၼ်ႈမၢႆၽူႈၵူၼ်းလီ ၸဝ်ႈၽူႈလီၶဝ်ၼၼ်ႉ တၵ်းတေဢမ်ႇၶဝ်ႈပႃးလႆႈၼၼ်ႉယဝ်ႉ။ ၵွပ်ႈၼႆ ၵၢၼ်ဢမ်ႇလီၼႆႉ ပဵၼ်တၢင်းယုပ်ႈယွမ်း ၽဝၸၢတ်ႈၼႆႉၸၢတ်ႈၼႃႈယဝ်ႉ။ မၢႆပႅတ်ႇ၊ လွင်ႈယုပ်ႈယွမ်းလိူဝ်ပိူၼ်ႈသုတ်းၸမ်ႉ ပဵၼ်ႁူၼူၵ်ႇတႃတၼ် ဢမ်ႇႁူႉၸၵ်းတီႈ ဢမ်ႇႁူႉၸၵ်းတၢင်းၼၼ်ႉယဝ်ႉ။ ၼိူဝ်ၵမ်ႇၽႃႇၼႆႉ ၸိူဝ်ႉၶိူဝ်းၵူၼ်းဢၼ်မီးတၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉ ပဵၼ်ဢၼ်ၶိုၼ်ႈယႂ်ႇမႂ်ႇသုင်ဝႆႉတႄႉတႄႉ။ လွင်ႈၼႆႉ တူၺ်းဢဝ်ၽၢႆႇၸိူဝ်ႉၶိူဝ်းၵူၼ်းၼိုင်ႈၶိူဝ်းလႄႈသင်၊ တူၺ်းဢဝ်ၽၢႆႇၸိုင်ႈမိူင်းၼိုင်ႈမိူင်းလႄႈသင်၊ သင်ၸိူဝ်ႉဝႃႈ ၸိူဝ်ႉၶိူဝ်းၵူၼ်းၼိုင်ႈၶိူဝ်းလႄႈ ၸိုင်ႈမိူင်းၼိုင်ႈမိူင်းၼၼ်ႉ ပေႃးဝႃႈၵူၼ်းမီးတၢင်းႁူႉၼမ် တၢင်းႁၼ်ၵႂၢင်ႈသေ ၽၢႆႇလိၵ်ႈလၢႆး ၽၢႆႇပိၺ်ႇၺႃႇၶဝ်ၸိူဝ်းၼႆႉၵေႃႈ ၶတ်းၶႅၼ်ႇတဵမ်ထူၼ်ႈဝႆႉၸိုင် မိူင်းၼၼ်ႉ တၵ်းတေၶိုၼ်ႈယႂ်ႇ တူဝ်းတွၼ်းယူႇဢမ်ႇႁၢင်ႉယဝ်ႉ။ လွင်ႈၼႆႉ ဢမ်ႇတၢပ်ႈထၢမ်တူၺ်း ပေႇတၢင်ႇၵလႃး ၵူႈလႃးၶဝ်ယဝ်ႉ။ ၵွပ်ႈၼႆ ပေႃးၶႂ်ႈႁႂ်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇ ၶႂ်ႈႁႂ်ႈမိူင်းၸဝ်ႈၵဝ်ႇၶိုၼ်ႈယႂ်ႇၸိုင် လူဝ်ႇလႆႈဝႆႉႁူၵၢင်ႈၵၢင်ႈ တႃလႅတ်းလႅတ်းသေ ၽၢႆႇလိၵ်ႈလၢႆး ၽၢႆႇပိၺ်ႇၺႃႇၸိူဝ်းၼႆႉ လူဝ်ႇလႆႈၶတ်းၶႅၼ်ႇပဵင်းပိူၼ်ႈယဝ်ႉ။ သူဝ်ႇပၢၼ်ၶွမ်ႇပိဝ်ႇတႃႇ ယၢမ်းလဵဝ်ၼႆႉ မီးတႃၵေႃႈလူဝ်ႇမေႃလူ မီးႁူၵေႃႈလူဝ်ႇမေႃထွမ်ႇသေ လူဝ်ႇလႆႈဢွၼ်ၵၼ်ၶတ်းၸႂ် သွၼ်ႁဵၼ်းဢဝ်ပိၺ်ႇၺႃႇ တၢင်းမေႃတႄႉတႄႉယဝ်ႉ။ ပေႃးဝႃႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းမေႃလိၵ်ႈမေႃလၢႆး မေႃပိၺ်ႇၺႃႇမႃးၸိုင် ၸွမ်းၼင်ႇဢၼ်လႆႈလၢတ်ႈၼႄမႃး လွင်ႈတၢင်းယုပ်ႈယွမ်း လူင်ပႅတ်ႇယိူင်ႈၸိူဝ်းၼႆႉ ဝႄႈသေယဝ်ႉ တၵ်းတေတူဝ်းတွၼ်းၶိုၼ်ႈယႂ်ႇမႂ်ႇသုင် မိူၼ်ပိူၼ်ႈဢမ်ႇႁၢင်ႉယဝ်ႉ။ ႁႂ်ႈႁဵတ်းသၢင်ႈႁၢင်ႈပွင်လႆႈ လႆႈၶိုၼ်ႈယႂ်ႇမႂ်ႇသုင်သေ ႁႂ်ႈၸူဝ်းၶိုၼ်ႈယႂ်ႇၵူႈၵေႃႉၵူႈၵူၼ်းသေၵမ်း။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းတေၶိုၼ်းသပ်းလႅင်းၼႄထႅင်ႈ ၶေႃႈၵႂၢမ်းလႆႈၸိုဝ်ႈဝႃႈ လွင်ႈၶတ်းၸႂ် ဢၼ်ဝႃႈၼၼ်ႉလူးၵွၼ်ႇ။ ၼႂ်းလုမ်ႈၾႃႉလေႃးၵလူင်ၼႆႉ ၵူၼ်းၵေႃႉလႂ်သေဢမ်ႇဝႃႈ ၸူဝ်ႈပႆႇတၢႆၼႆႉ ၸႂ်ဢၼ်ဝႃႈၼႆႉ ႁူႉတိုၼ်းမီးဝႆႉယူႇၵူႈၵေႃႉယဝ်ႉ။ ၸႂ်ၼႆႉ မီးဝႆႉယူႇၵူႈၵေႃႉသေတႃႉၵေႃႈ လွင်ႈၶတ်းၸႂ်ဢၼ်ဝႃႈၼႆႉ ၵူၼ်းႁဝ်းဢမ်ႇသူႈမေႃၶတ်းၸႂ်ၵူႈၵေႃႉ။ ၵူၼ်းၵေႃႉဢၼ်မေႃၶတ်းၸႂ် မီးတၢင်းၶတ်းၸႂ်ၼၼ်ႉ တၵ်းတေၸဵဝ်းၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၵတ်းယဵၼ်တႄႉတႄႉ ဢမ်ႇႁၢင်ႉယဝ်ႉ။ ၵူၼ်းၵေႃႉဢၼ်ဢမ်ႇမေႃၶတ်းၸႂ် ဢမ်ႇမီးတၢင်းၶတ်းၸႂ်ၼၼ်ႉတႄႉ ၽူႈတၵ်းတေတူၵ်းတႅမ်ႇတူၵ်းယွႆႈယူႇ ဢမ်ႇႁၢင်ႉယဝ်ႉ။ ၸႂ်ၵူၼ်းႁဝ်းၼႆႉ ၵမ်ႈၼမ်ၼမ် မၼ်းၵႆႉၵႂႃႇႁႃမူၼ်ႈသိူဝ်းၸွမ်း ၼႂ်းၵၢၼ်ဢမ်ႇလီ ၼႂ်းၵၢၼ်ဢၼ်ဢမ်ႇၸၢင်ႈဢွၼ်ဢဝ်ႁဝ်းၶိုၼ်ႈယႂ်ႇ ၼႂ်းၵၢၼ်ဢၼ်ၸၢင်ႈႁဵတ်းႁႂ်ႈပၢၼ်ၽဝႁဝ်းတူၵ်းတႅမ်ႇ ၸိူဝ်းၼၼ်ႉ ၵမ်ႈၼမ်ၼမ်ယဝ်ႉ။ ၵၢၼ်မၢင်မဵဝ်းၼႆႉ ႁူႉယူႇ မၼ်းတေဢွၼ်ဢဝ်ႁဝ်းတူၵ်းတႅမ်ႇၼႆ မၼ်းတေဢွၼ်ဢဝ်ႁဝ်းယၢပ်ႇယၢၵ်ႈၶၢၼ်ၸႂ်ၼႆ ႁဝ်းသမ်ႉၵႂႃႇႁဵတ်းယူႇတိၵ်းတိၵ်းၼႆႉ ယွၼ်ႉပိူဝ်ႈသင် ပေႃးဝႃႈၼႆ ယွၼ်ႉပိူဝ်ႈႁဝ်းဢမ်ႇမေႃၶတ်းပႅတ်ႈၸႂ်ႁဝ်းၼၼ်ႉယဝ်ႉ။ ၶတ်းၸႂ်ဢၼ်ဝႃႈၼႆႉ ယၢမ်းမိူဝ်ႈၸႂ်ႁဝ်းၶၢၼ်ႉႁဵတ်းၵၢၼ်မႃးၼၼ်ႉ ႁဝ်းလူဝ်ႇမေႃၶတ်းမၼ်း ဢမ်ႇလူဝ်ႇပၼ်မၼ်းၶၢၼ်ႉလင်မၢၼ်ႉဝၼ်းဝၼ်းယူႇ ဢမ်ႇလူဝ်ႇပၼ်မၼ်းငိူဝ်ႈငဝ်ယူႇ လူဝ်ႇပုၵ်းတိုၼ်ႇပၼ်ၸႂ်ႁဝ်း ႁႂ်ႈမၼ်းလႅတ်းသႅဝ်းဝႆႉယူႇၵူႈၶၢဝ်းယၢမ်းၼၼ်ႉယဝ်ႉ။ ၸႂ်ႁဝ်းၼႆႉ ႁဝ်းလူဝ်ႇၶတ်းမၼ်း ပေႉမၼ်းလႆႈလႆႈ ယႃႇပေပၼ်မၼ်းပေႉႁဝ်း။ တီႈတႅၵ်ႈမၼ်း ၸႂ်ႁဝ်းၶႂ်ႈၵိၼ်လဝ်ႈၼႆ ႁဝ်းဢမ်ႇလူဝ်ႇပၼ်မၼ်းၵိၼ်၊ လူဝ်ႇၶတ်းမၼ်းလႆႈလႆႈ ၵမ်းလဵဝ်ယဝ်ႉ။ ၸႂ်ႁဝ်းၶႂ်ႈသူႇယႃႈ ၶႂ်ႈၵိၼ်ယႃႈၼႆၵေႃႈ တိုၼ်းဢမ်ႇလူဝ်ႇပၼ်မၼ်းသူႇ၊ ဢမ်ႇလူဝ်ႇပၼ်မၼ်းၵိၼ်လႃးလႃး။ ၸိမ်းတူၺ်း ၸၢမ်းတူၺ်း ဢိတ်းဢွၼ်ႇၼိုင်ႈၵူၺ်း ဢၼ်ဝႃႈၼၼ်ႉၵေႃႈ တိုၼ်းဢမ်ႇလူဝ်ႇပၼ်မၼ်းၸၢမ်းတူၺ်း၊ တိုၼ်းဢမ်ႇလူဝ်ႇပၼ်မၼ်းၸိမ်းတူၺ်း။ ယၢမ်းလဵဝ် ၸႂ်ႁဝ်းၶႂ်ႈတေႃႇၶႂ်ႈလွင်းမႃး ဝႃႈၼၼ်ႉၵေႃႈ တိုၼ်းဢမ်ႇလူဝ်ႇပၼ်တေႃႇပၼ်လွင်းလႃးလႃး။ ၵၢၼ်ၸိူဝ်းၼႆႉ ပေႃးႁဝ်းဢမ်ႇမေႃပႂ်ႉပႃး သူပ်းတူဝ်ၸႂ်ႁဝ်း လီလီငၢမ်းငၢမ်း၊ ပေႃးႁဝ်းဢမ်ႇမေႃၶတ်းၸႂ်ႁဝ်း ပေႃးၼႆၸိုင် မိူဝ်ႈတႄႇမၼ်းတႄႉ ၸၢမ်းတူၺ်းဢိတ်းဢွၼ်ႇၼိုင်ႈၵူၺ်း ဝႃႈၼႆသေ ဝၢႆးမၼ်းမႃး ၸၢင်ႈၸပ်းပဵၼ် ဢၢႆႈၶီႈလဝ်ႈ ဢၢႆႈၶီႈယႃႈ ဢၢႆႈတေႃႇဢၢႆႈလွင်း ပၢၼ်ၽဝႁဝ်းၵေႃႈ တေလႆႈတူၵ်းသုမ်း လမ်ၵုမ်းငုမ်းၼၼ်ႉယဝ်ႉ။ သင်ဝႃႈ ၸႂ်ႁဝ်းၼႆႉ မၼ်းမိူၼ်ၼင်ႇလုၵ်ႈဢွၼ်ႇဝႃႈ၊ လုၵ်ႈဢွၼ်ႇၼႆႉ ၶဝ်ၶႂ်ႈႁဵတ်းသင်ၵေႃႈ ပွႆႇၶဝ်ႁဵတ်းလူင်းၵႂႃႇတိၵ်းတိၵ်း ၸွမ်းၸႂ်ၶဝ်တိၵ်းတိၵ်း ပေႃးၼႆၸိုင် ပေႃးမၼ်းယႂ်ႇမႃး ၽူႈတိုၼ်းတေပဵၼ်လုၵ်ႈၼူၵ်ႇလုၵ်ႈတၼ် ၵူၼ်းႁၢႆႉမိူၵ်ႈ ဢမ်ႇလိူၵ်ႈတီႈလိူၵ်ႈတၢင်း ပဵၼ်ၵူၼ်းႁူၼူၵ်ႇတႃတၼ် ဢမ်ႇႁူႉႁၼ်ပႃႈၼႃႈပႃႈလင် မၢင်မိင်ႈလွင်ႈၵႂႃႇ ပိၺ်ႇၺႃႇဢမ်ႇမီး မေးဝႃႈဢမ်ႇၸူႉ ဢူႈဝႃႈဢမ်ႇထွမ်ႇ ၸၢင်ႈပဵၼ်ၵူၼ်းႁူဝ်ပႅၼ်ယွၵ်ႇ ဢမ်ႇႁၢင်ႉယဝ်ႉ။ ၸႂ်ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵၼ်၊ မၼ်းၶႂ်ႈႁဵတ်းသင် မၼ်းၶႂ်ႈၵိၼ်သင်ၼႆၵေႃႈ ဢမ်ႇဝူၼ်ႉပႃႈၼႃႈပႃႈလင်သင်သေယဝ်ႉ ပွႆႇပၼ်မၼ်းႁဵတ်း ပွႆႇပၼ်မၼ်းၵိၼ်လူင်းၵႂႃႇတိၵ်းတိၵ်း ၸွမ်းၸႂ်ႁဝ်းတိၵ်းတိၵ်း ပေႃးၼႆၸိုင် ဝၼ်းၼိုင်ႈၸဝ်ႉၸဝ်ႉ ၸဝ်ႈၵဝ်ႇ တၵ်းတေလႆႈမႆႈၸႂ် ၶီၸႂ် ၼႅင်ၸႂ် ယၢပ်ႇၸႂ် တူၵ်းတႅမ်ႇယွၼ်ႉမၼ်းယူႇ ဢမ်ႇႁၢင်ႉယဝ်ႉ။ ထႅင်ႈပိူင်ၼိုင်ႈ ၸႂ်ၵူၼ်းႁဝ်းၼႆႉ မၼ်းမိူၼ်ၼင်ႇ ၼမ်ႉလႄႈႁိူဝ်းၼၼ်ႉယဝ်ႉ။ ၼမ်ႉၼႆႉ ၵမ်ႈၼမ်ၼမ် တီႈလႂ်ၶူင်ႈ တီႈလႂ်ယၢၼ်း တီႈလႂ်တႅမ်ႇၼႆၵေႃႈ လႆၵႂႃႇၸူးတီႈၸိူဝ်းၼၼ်ႉ တိၵ်းတိၵ်းယဝ်ႉ။ တႃႇႁႂ်ႈမၼ်းလႆၶိုၼ်ႈတီႈသုင် တီႈၵွင်း တီႈၵုင်း ၵႂႃႇၵူၺ်းမၼ်းၼၼ်ႉ ဢမ်ႇၼပ်ႉတေႃႇ ဢမ်ႇသူႈပဵၼ်လႆႈ။ တႃႇတေႁႂ်ႈမၼ်းလႆၶိုၼ်ႈလႆႈ တီႈသုင် တီႈၵုင်းၸိူဝ်းၼၼ်ႉ တေလႆႈဢဝ်ၸၢၵ်ႈပတ်ႉၶိုၼ်ႈ ဢဝ်ၵူင်းပၼ်ႇၸၼ်ၶိုၼ်ႈဢဝ်ၵွၼ်ႇ ၸင်ႇတေၶိုၼ်ႈလႆႈယဝ်ႉ။ ၸႂ်ၵူၼ်းႁဝ်းၼႆႉၵေႃႈ တႃႇႁႂ်ႈမၼ်းၶႂ်ႈႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင် ၵၢၼ်မၢၵ်ႈမီး ၵၢၼ်ဢၼ်ပုၼ်ႈတႃႇတေၵႂႃႇၸူးတီႈသုင်တီႈၽူၺ်းၼၼ်ႉ တေလႆႈၶတ်းမၼ်းတႄႉတႄႉဝႃႈ တေလႆႈၸၼ်မၼ်းတႄႉတႄႉဝႃႈၵွၼ်ႇ ၸင်ႇတေပဵၼ်မႃးလႆႈယဝ်ႉ။ ပိူင်ၼိုင်ႈ ၸႂ်ႁဝ်းၼႆႉ မၼ်းမိူၼ်ၼင်ႇႁိူဝ်း၊ ႁိူဝ်းၼႆႉၵေႃႈ ပေႃးဢမ်ႇမီးၵၢပ်ႇၽၢႆးမၼ်းသေ ၶတ်းၵႂႃႇပေႃးၼႆၸိုင် ၸွမ်းၼင်ႇႁဝ်းၶႂ်ႈႁွတ်ႈၶႂ်ႈထိုင်လႄႈ တီႈယိူင်းမၢႆႁဝ်းၼၼ်ႉ တိုၼ်းတေဢမ်ႇႁွတ်ႈလႆႈ။ ၽူႈၵႃႈတေလွင်ႈလူင်းၵႂႃႇၸွမ်းသၢႆၼမ်ႉၼၼ်ႉ တိၵ်းတိၵ်းၵူၺ်းယဝ်ႉ။ ပေႃးႁဝ်းမီးၵၢပ်ႇၽၢႆးမၼ်းသေ ၶတ်းၵႂႃႇၵေႃႈ မၼ်းၸင်ႇႁွတ်ႈထိုင်လႆႈ တီႈယိူင်းမၢႆႁဝ်း။ ၸႂ်ၵူၼ်းႁဝ်းၼႆႉၵေႃႈ တေႃႈမိူၼ်ၼၼ်ၼင်ႇၵဝ်ႇ၊ မၼ်းၶၢၼ်ႉၼႆၵေႃႈ ပွႆႇပၼ်မၼ်းၶၢၼ်ႉယူႇ ပႅတ်ႈလၢႆပႅတ်ႈလွၵ်ႇ တင်းဝၼ်းတင်းဝၼ်း၊ ဢမ်ႇဢွၵ်ႇႁႃႁဵတ်းၵၢၼ်ၸိူင်ႉၼင်ႇပိူၼ်ႈ၊ ၵုမ်ႇလိူၼ်ႈထူယူႇၸွမ်းတီႈၼွၼ်း၊ ၵုမ်ႇမိူင်းယွၼ်းဢဝ်ယူႇလၢႆလၢႆ တေႃႇပေႃးထေႃႈပေႃးတၢႆသေတႃႉၵေႃႈ လွင်ႈမၢၵ်ႈမီး လွင်ႈမီးပိၺ်ႇၺႃႇ လွင်ႈၶိုၼ်ႈယႂ်ႇတူဝ်းတွင်း ဢၼ်ဝႃႈၼၼ်ႉ တၵ်းတေဢမ်ႇပဵၼ်မႃးပၼ်ၸဝ်ႈၵဝ်ႇလႆႈ။ ၽူႈတေၵွတ်းၽၢၼ်ၶၢၼ်ၸႂ်ၵႂႃႇ တိၵ်းတိၵ်းၼၼ်ႉၵူၺ်းယဝ်ႉ။ ၵွပ်ႈၼၼ် ယွၼ်းဢဝ်လၢႆလၢႆ တေႃႇပေႃးတၢႆ ဢမ်ႇပူၼ်ႉလႆႈၼႃႈ ၸၢတ်ႈပၢၼ်ၶႃႈ။ ယွၼ်းဢဝ်လၢႆလၢႆ တေႃႇပေႃးတၢႆ ဢမ်ႇမီးလႆႈၼႃႈ ပေႃးဢမ်ႇႁဵတ်းထႃႈ။ ပေႃးမီးတၢင်းၶတ်းၸႂ် ၶႂ်ႈပဵၼ်ဢၼ်လႂ်ၵေႃႈယႃႇ တႃႇတေဢမ်ႇယဝ်ႉမီး။ ပေႃးမီးတၢင်းၶတ်းၸႂ် ၶႂ်ႈပဵၼ်လႂ်ဢမ်ႇၵၢတ်ႇ။ ၸင်ႇဝႃႈ ပေႃးမီးတၢင်းၶတ်းၸႂ် ပေႃးမေႃၶတ်းၸႂ်တႄႉ တေဢမ်ႇလိူဝ်သေ ၶုၼ်ၸၢႆးၼေႃႇၶမ်းၸဝ်ႈ သိတ်ႉထတ်ႉထၵုမႃႇရ ယင်းပဵၼ်ၽြႃးမႃးလႆႈယူႇ ဢၼ်ဝႃႈၼၼ်ႉ တီႈလီယိူင်ႈ တီႈလီပေႉၸႂ် မၼ်းမီးတင်းၼမ်ယဝ်ႉ။ ၸင်ႇဝႃႈ ၸႂ်ႁဝ်းၼႆႉ လူဝ်ႇလႆႈမေႃၶတ်းၸႂ်။ တႃႇတေပဵၼ်မႃး ၵူၼ်းႁၢင်ႈလီႁၢင်ႈငၢမ်းၼႆၵေႃႈ လူဝ်ႇလႆႈမေႃၶတ်းၸႂ် ထိင်းပႅတ်ႈၸႂ်တေႃးသ ၸႂ်ၶႂ်ႈၸႃႉ ၸိူဝ်းၼၼ်ႉ တူၺ်းၵွၼ်ႇယဝ်ႉ။ တႃႇတေပဵၼ်မႃး ၵူၼ်းမၢၵ်ႈၵူၼ်းမီး ႁႂ်ႈပေႃးလႆႈယူႇႁိူၼ်းလီႁိူၼ်းငၢမ်း ႁႂ်ႈပေႃးလႆႈၵိၼ်လီၼုင်ႈလီ ႁႂ်ႈပေႃးလႆႈမီးတီႈယူႇတီႈသဝ်းလီ ၶျၢမ်းၶျၢမ်းလႅပ်ႈလႅပ်ႈ ၶိုတ်းၵၢပ်ႈမိူၼ်ပိူၼ်ႈၼၼ်ႉ ငဝ်ႈၶၢမ်ႇမၼ်းလူဝ်ႇသင် လူဝ်ႇလႆႈမီးတၢင်းၶတ်းၸႂ် ဢမ်ႇၸႂ်ႈႁိုဝ်။ ငိုၼ်းၶမ်းႁဝ်းၼၼ်ႉ ဢၼ်ႁဝ်းၸႂ်ႉၸၢႆႇယူႇ ၵူႈမိုဝ်ႉၵူႈဝၼ်းၸိူဝ်းၼႆႉ မၼ်းလုၵ်ႉတီႈလႂ်မႃး။ လုၵ်ႉၼိူဝ်ၵွင်းၵၢင်ႇၵၢင်ႁၢဝ်သေလႄႈ သဵၼ်ႈတူၵ်းမႃးပၼ်ႁဝ်း ဢမ်ႇၸႂ်ႈ။ မၼ်းလုၵ်ႉတီႈႁႅင်းတူဝ်ႁႅင်းၸႂ်ႁဝ်း။ မၼ်းလုၵ်ႉတီႈလွင်ႈတၢင်းၶတ်းၸႂ်ႁဝ်း ၼမ်ႉၵတ်ႉတၢင်းၶႅၼ်ႇႁဝ်းသေလႄႈ မႃးလွၼ်ႉလွၼ်ႉယဝ်ႉ။ ၵူၼ်းၵေႃႉဢၼ်ၶီႈၶၢၼ်ႉ မၢင်မၼ်းဝၼ်းဝၼ်း ႁဵတ်းၵၢၼ်သင်သေပွၵ်ႈ ၵုမ်ႇပွင်ႉၼႄၵၢမ်ႇၸဝ်ႈၵဝ်ႇ ပႂ်ႉၵိၼ်ၵၢမ်ႇလၢႆလၢႆၼၼ်ႉ တႃႇတေမၢၵ်ႈမီးမိူၼ်ပိူၼ်ႈဝႃႈ မီးသဵၼ်ႈတၢင်းမၼ်းလႆႈ။ ၵူၼ်းၵေႃႉဢၼ်ဢမ်ႇပႂ်ႉထႃႈၵၢမ်ႇသေလႄႈ ဝူၼ်ႉႁၼ်ဝႃႈ ၵၢမ်ႇမၼ်းၵေႃႈပဵၼ်ၵၢၼ်ၵူၺ်း၊ ပေႃးႁဝ်းဢမ်ႇႁဵတ်းၵၢၼ်ၵေႃႈ ၵၢမ်ႇၵေႃႈဢမ်ႇၸၢင်ႈၸွႆႈႁဝ်း၊ ပေႃးႁဵတ်းၵၢၼ်ၵေႃႈ ၵၢမ်ႇဝႃႈၼၼ်ႉ တေမႃးၸွႆႈႁဝ်းယဝ်ႉၼႆ ဝူၼ်ႉႁၼ်ထိုင်ဢၼ်ၼၼ်ႉသေယဝ်ႉ သိုပ်ႇၶတ်းၸႂ်ႁဵတ်းၵၢၼ်ၵႂႃႇ ၶိုၼ်းၶိုၼ်းဝၼ်းဝၼ်း။ ပေႃးဝႃႈယူႇလီၵိၼ်ဝၢၼ်ယူႇ ႁဵတ်းၵၢၼ်ယူႇတိၵ်းတိၵ်း ပေႃးၼႆၸိုင် ဢၼ်ၼၼ်ႉ ဝၼ်းၼိုင်ႈ ၸဝ်ႈၵဝ်ႇၶႂ်ႈလႆႈသင်၊ ၸဝ်ႈၵဝ်ႇၶႂ်ႈယူႇၸိူင်ႉႁိုဝ်၊ ၸဝ်ႈၵဝ်ႇၶႂ်ႈၵိၼ်ၸိူင်ႉႁိုဝ်၊ ၸဝ်ႈၵဝ်ႇၶႂ်ႈၼုင်ႈၸိူင်ႉႁိုဝ်၊ ၸဝ်ႈၵဝ်ႇၶႂ်ႈၵႂႃႇတၢင်းလႂ် ဝၼ်းၼၼ်ႉ တႃႇတေပဵင်းမႃး မိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉယူႇႁင်းယဝ်ႉ။ ၵူၼ်းၸိူဝ်းဢၼ်ပႂ်ႉထႃႈၵၢမ်ႇသေ ၼွၼ်းၶူၺ်ႇတႃတူၺ်းယူႇ တင်းဝၼ်းတင်းဝၼ်းၼၼ်ႉတႄႉ တေပႃးဢၼ်တူၵ်းတႅမ်ႇၵႂႃႇ တေႃႇႁွတ်ႈထိုင် ၸၢတ်ႈသုတ်းၸၢတ်ႈသဵင်ႈၼၼ်ႉယူႇယဝ်ႉ။ ၵွပ်ႈၼၼ်လႄႈ မိူၼ်ၼင်ႇသၢင်ႇသီႈ လူင်ဢၼ်ဢႃႇသူပ်းဝႆႉသေ ၼွၼ်းယူႇတီႈၼႂ်းထိူၼ်ႇၼႂ်းၶိူဝ်းၼၼ်ႉ တိုင်ၶဝ်ၽၢၼ်းၶဝ် ယင်းဢမ်ႇမႃးဝႅၼ်ၶဝ်ႈသူပ်းႁင်းၵူၺ်း၊ ယင်းဢမ်ႇမႃးဝႅၼ်ၶဝ်ႈသူပ်းမၼ်းႁင်းၵူၺ်း။ ပေႃးမၼ်းလုၵ်ႉၵႂႃႇႁႃၵိၼ်ၵေႃႈၼႆၸိုင် ၵႃႈတေလႆႈဢိုပ်းတၢႆမၼ်းယဝ်ႉ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇလုၵ်ႉႁဵတ်းလုၵ်ႉသၢင်ႈၵၢၼ်ငၢၼ်း ၵူႈပိူင်ပိူင် ၵူႈလွင်ႈလွင်ႈ ပေႃးၼႆၸိုင် တႃႇတေမၢၵ်ႈမီးၶိုၼ်ႈယႂ်ႇမႂ်ႇသုင် တႃႇတေလႆႈၵတ်းယဵၼ် ၸၢတ်ႈၼႆႉၸၢတ်ႈၼႃႈ ဝႃႈၼၼ် ဢမ်ႇပဵၼ်လႆႈလႃးလႃး။ ၵၢၼ်လေႃးၵီႇဝႃႈ ၵၢၼ်လေႃးၵုင်ႇဝႃႈ မိူၼ်ၼႆၵူၺ်းၼင်ႇၵဝ်ႇယဝ်ႉ။ ၽၢႆႇၵၢၼ်လေႃးၵုတ်ႉတရႃႇ ၽၢႆႇသႃႇသၼႃႇ ၽၢႆႇၽႃႇသႃႇႁဝ်းၼႆႉၵေႃႈ မိူၼ်ၼႆၼင်ႇၵဝ်ႇ။ ပေႃးဢမ်ႇၶွပ်ႈၼၼ် ၶတ်းၸႂ်ႁဵတ်းသၢင်ႈႁၢင်ႈပွင် တႄႉတႄႉဝႃႈဝႃႈ ၵၢၼ်တြႃးၸိူဝ်းၼႆႉၼႆၵေႃႈ တႃႇတေလႆႈမႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇဝႃႈၼၼ်ႉ ဢမ်ႇပဵၼ်လႆႈ ၶဵၼ်းၵႆၵႂႃႇတိၵ်းတိၵ်းယဝ်ႉ။ ဢၼ်တေၸမ်ႁဝ်းမႃးၼၼ်ႉ ပဵၼ်သင်၊ ပဵၼ်မိူင်းငရၢႆးလူင်ၼၼ်ႉၵူၺ်းယဝ်ႉ။ ၵၢၼ်လေႃးၵီႇၵေႃႈ မိူၼ်ၼႆ။ ပေႃးဢမ်ႇလုၵ်ႉၶတ်းၸႂ်ႁဵတ်းသၢင်ႈ ၵၢၼ်ငၢၼ်း ၵၢၼ်ၽုၵ်ႇ ၵၢၼ်သွင်ႈ ၵၢၼ်ႁႆႈၵၢၼ်ၼႃး ၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီး ၵူႈမဵဝ်းမဵဝ်း ပေႃးၼႆၸိုင် ဢမ်ႇမၢၵ်ႈမီးမႃးလႆႈ ဢမ်ႇပဵၼ်လႆႈ ၵူၼ်းမၢၵ်ႈၵူၼ်းမီး တေပၢၼ်တုၵ်ႉၶၶၢၼ်ၸႂ်ၵႂႃႇ ဝၼ်းတၢင်းမိူဝ်းၼႃႈၼၼ်ႉၵူၺ်းယဝ်ႉ။ ပေႃးလုၵ်ႉၶတ်းၸႂ်ႁဵတ်းၵႂႃႇ ဢၼ်ႁဝ်းၶႂ်ႈမၢၵ်ႈၶႂ်ႈမီးၼၼ်ႉ ၸင်ႇတေပဵၼ်မႃးလႆႈ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶဝ် ၸိူဝ်းၵႃႈလႆႈထွမ်ႇလႆႈငိၼ်း တင်းမူတ်းတင်းသဵင်ႈ ၶႅၼ်းတေႃႈဢွၼ်ၵၼ် ပွင်ႇၸႂ်လႅင်းၶေႃးသေလႄႈ ၼင်ႇႁိုဝ်ၸဝ်ႈၵဝ်ႇ ပေႃးတေလႆႈပဵၼ်ၵူၼ်းလီၽီမျၢတ်ႈ ၼႂ်းလေႃးၵီႇလေႃးၵုတ်ႉ ၸိုင်ဝႃႈ ၼင်ႇႁိုဝ်ပေႃးတေလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လႆႈပဵၼ်တၵ်ႉၵႃႇၽြႃး တၵ်ႉၵႃႇတြႃး တၵ်ႉၵႃႇသႃႇသၼႃႇၽြႃးပဵၼ်ၸဝ်ႈ လႆႈတူႇယႂ်ႇတၢၼ်းလူင် လႆႈၵမ်ႉၵႅမ်ထႅမ်ၸွႆႈ ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇႁဝ်းၵႂႃႇ ဝၼ်းတၢင်းမိူဝ်းၼႃႈ ပေႃးႁိူင်းပိူင်းသႂ်ဝႃႈၼၼ်ႉ ၶႅၼ်းတေႃႈဢွၼ်ၵၼ် ၶတ်းၸႂ်ၶတ်းၶေႃး ၵႆႉႁဵတ်းၵၢၼ် ယႃႇပေၶၢၼ်ႉ။ တၢင်းၶၢၼ်ႉၼႆႉ မၼ်းၵိူတ်ႇပၼ်လွင်ႈၽၢၼ်ဝႆႉဝႃႈၼၼ်ႉ ၶႅၼ်းတေႃႈဢွၼ်ၵၼ် ပွင်ႇၸႂ်သေလႄႈ ၵႆႉၶတ်းၸႂ်ၵၢၼ်ငၢၼ်း ၵူႈၵေႃႉၵူႈၵူၼ်းသေၵမ်း။ ၵမ်းၼႆႉ ႁဝ်းတေၶိုၼ်းသိုပ်ႇႁေႃးလၢတ်ႈၼႄ ၶေႃႈၵႂၢမ်းဢၼ်လႆႈၸိုဝ်ႈဝႃႈ သၢမ်ၶၢဝ်း ၼႆၼၼ်ႉထႅင်ႈလူးၵွၼ်ႇ။ ၵူၼ်းႁဝ်းၼႆႉ ပေႃးဝႃႈၵိူတ်ႇဢွၵ်ႇတွင်ႉ ပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆမႃးယဝ်ႉ ပေႃးၼႆ ၶၢဝ်းတၢင်းဢၼ်ႁဝ်းတေသိုပ်ႇပႆႁဵတ်းသၢင်ႈၵႂႃႇၼႆႉ မီးဝႆႉသၢမ်ၶၢဝ်းယဝ်ႉ။ သၢမ်ၶၢဝ်းဝႃႈၼၼ်ႉ ၼိုင်ႈ ၶၢဝ်းလီႁႃႁဵၼ်းသွၼ်ဢဝ်ပိင်ႇၺႃႇ တၢင်းႁူႉတၢင်းႁၼ်။ သွင် ၶၢဝ်းလီႁႃႁဵတ်းၵၢၼ် ပၢႆးမၢၵ်ႈမီး။ သၢမ် ၶၢဝ်းလီႁႃႁဵတ်းၵၢၼ်လီၵုသူဝ်ႇ ဢမ်ႇၼၼ် ၶၢဝ်းပၢၼ်လီႁပ်ႉၵူၺ်ႈ ၸၢမ်ႇလူၺ်ႈၶူဝ်းၶွင်သေယူႇသဝ်း ၶႂ်ႈၵတ်းယဵၼ်ယဵၼ် ဝႃႈၼႆ မီးဝႆႉသၢမ်ၶၢဝ်းယဝ်ႉ။ ၼိုင်ႈ ၶၢဝ်းလီႁႃႁဵၼ်းသွၼ်ဢဝ်ပိင်ႇၺႃႇ လွင်ႈႁူႉတၢင်းမေႃၼႆႉ တေဢဝ်မိူဝ်ႈႁဝ်းၵိူတ်ႇဢွၵ်ႇတွင်ႉမႃး ဝႃႈၼႆသေၵွၼ်ႇလႄႈ ဢမ်ႇၼၼ်ၵေႃႈ တေဢဝ်မိူဝ်ႈႁဝ်းမေႃလၢတ်ႈၵႂၢမ်း ႁူႉၸီႉႁူႉၸွတ်ႇမႃး မေႃပႆမႃး တေဢဝ်မိူဝ်ႈဢသၢၵ်ႈလႆႈ 7 ၶူပ်ႇ 8 ၶူပ်ႇၶဝ်ႈမႃး တေႃႇထိုင်ဢသၢၵ်ႈ 25 ပီ ၼႂ်းၶၢဝ်းတၢင်းၵၢၼ်ဢသၢၵ်ႈၵႃႈၼႆႉၼိုင်ႈၼၼ်ႉ ပဵၼ်ၶၢဝ်းၽွင်းလီႁႃႁဵၼ်းဢဝ်ပိင်ႇၺႃႇ လွင်ႈႁူႉတၢင်းမေႃ ၵူႈပိူင်ပိူင်ၼၼ်ႉယဝ်ႉ။ သွင် ၶၢဝ်းလီႁႃႁဵတ်းၵၢၼ်ပၢႆးမၢၵ်ႈမီး ၶူဝ်းၶွင်ငိုၼ်းၶမ်းၼႆႉ တေဢဝ်ဢသၢၵ်ႈ 25 ပီ ၵႂႃႇတေႃႇထိုင်ဢသၢၵ်ႈ 50 ပီ ၼႂ်းၶၢဝ်းတၢင်းၵႃႈၼႆႉၼိုင်ႈၼၼ်ႉ ပဵၼ်ၶၢဝ်းၽွင်းလီႁႃႁွမ်တွမ်ၸူႉ ၶူဝ်းၶွင်ငိုၼ်းၶမ်း ပၢႆးမၢၵ်ႈမီး ၵူႈပိူင်ပိူင် ႁႂ်ႈပေႃးမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၼၼ်ႉယဝ်ႉ။ သၢမ် တေဢဝ်ဢသၢၵ်ႈ 50 ပီ ၶိုၼ်ႈၵႂႃႇပၢၼ်ၼိူဝ်ၼၼ်ႉ တေႃႇထိုင်ပေႃးထဝ်ႈႁူဝ်ႁူဝ်သႃႇ ယၢမ်းလဵဝ် ၵွပ်ႈပိူဝ်ႈဝႃႈ ဢသၢၵ်ႈၵူၼ်းႁဝ်းၵေႃႈ ၵွတ်ႇမႃးတိၵ်းတိၵ်းၼႆလႄႈ တေဢဝ်ဢသၢၵ်ႈ 50 ပီ တေႃႇထိုင် မရၼ ၸုတိၵိၵ်ႉၸၼၼ်ႉ ပဵၼ်ၶၢဝ်းၽွင်းလီ ႁႃႁဵတ်းၵၢၼ်လီဝႆႉၼမ်ၼမ်သေ ပဵၼ်ၶၢဝ်းၽွင်းဢၼ်လီၸၢမ်ႇၵူၺ်ႈ ၶူဝ်းၶွင်ၸဝ်ႈၵဝ်ႇ သေလႄႈ ယူႇၵႂႃႇၵတ်းၵတ်းယဵၼ်ယဵၼ် ပွင်သၢင်ႈၵၢၼ်လီၵၢၼ်ဝႅတ်ႈ ၼမ်ၼမ်ၼၼ်ႉယဝ်ႉ။ ဢၼ်လႆႈမၵ်းမၼ်ႈၼႄ ၶၢဝ်းယၢမ်း သၢမ်ၶၢဝ်းၼႆႉ ပဵၼ်ပိူင်တၢႆမၼ်းယဝ်ႉၼႆၵေႃႈ ဢမ်ႇဝႃႈၼင်ႇၵဝ်ႇ၊ ဢမ်ႇမီးပိူင်တၢႆလႆႈၼင်ႇၵဝ်ႇ။ ၼင်ႇႁိုဝ်တေႁဵတ်းၵၢၼ်ၵႂႃႇငၢႆႈ၊ ၼင်ႇႁိုဝ်တေမီးပၵ်းပိူင်၊ ၼင်ႇႁိုဝ်တေႁူႉၸၵ်းၶၢဝ်းယၢမ်းမၼ်းၼႆလႄႈ ၸင်ႇလႆႈမၵ်းမၼ်ႈဝႆႉ ၶၢဝ်းလႂ်ၶၢဝ်းၼၼ်ႉ ႁဵတ်းပဵၼ်သၢမ်ၶၢဝ်းၼင်ႇၼႆၵူၺ်း။ ပေႃးဝႃႈ ဢသၢၵ်ႈလိူဝ် 25 ၵႂႃႇယဝ်ႉ ဢမ်ႇလီႁဵၼ်းသွၼ်ဢဝ်ပိၺ်ႇၺႃႇႁႃႉၼႆ ဢမ်ႇၸႂ်ႈၼင်ႇၵဝ်ႇ။ ၵမ်ႈၽွင်ႈသမ်ႉတေဝႃႈ ပေႃးဢသၢၵ်ႈလိူဝ် 25 ၵႂႃႇ ဢမ်ႇလီသွၼ်ႁဵၼ်းဢဝ်ပိၺ်ႇၺႃႇဢေႃႈၼႆ သမ်ႉတေထၢမ်မႃးၼင်ႇၼႆ။ ပိၺ်ႇၺႃႇလွင်ႈႁူႉတၢင်းမွၼ်ႇဝႃႈၼႆ ၼုမ်ႇဢမ်ႇဝႃႈ ထဝ်ႈဢမ်ႇဝႃႈ လီသွၼ်လီႁူႉ ၵူႈၵေႃႉၵူႈၵူၼ်းယဝ်ႉ။ ၵူၺ်းၵႃႈ ပေႃးဝႃႈ ဢသၢၵ်ႈယႂ်ႇမႃး ထဝ်ႈမႃး ပေႃးၼႆၸိုင် မိူၼ်ၼင်ႇပိူၼ်ႈဝႃႈ ထဝ်ႈယဝ်ႉ ၸင်ႇသွၼ်ထမ်း သွၼ်ဢဝ်ႁိုဝ် ပေႃးယၢမ်းၵေႃႈဢမ်ႇလႆႈၼႆ။ ၵွပ်ႈဝႃႈ ပေႃးဝႃႈ ထဝ်ႈယဝ်ႉ ၵႄႇယဝ်ႉ ၵိူင်ႈၵႂႃႇယဝ်ႉ ပေႃးၼႆၸိုင် မၼ်းသွၼ်ယၢပ်ႇသွၼ်ယဵၼ်း ၸင်ႇဝႃႈ မိူဝ်ႈလဵဝ်ၼႆႉ ၺၢၼ်ႇၵေႃႈၽၢႆ ၺၢၼ်ႇလွင်ႈတွင်းလွင်ႈႁူႉၼႆႉၵေႃႈ မၼ်းလႅတ်း ၸင်ႇဝႃႈ မိူဝ်ႈလဵဝ်ၼႆႉ တေသွၼ်ပိၺ်ႇၺႃႇၼႆ ၸင်ႇမၵ်းမၼ်ႈဝႆႉၸိူင်ႉၼၼ်ၵူၺ်း။ ဢသၢၵ်ႈလိူဝ် 25 ပီၵႂႃႇယဝ်ႉ ပေႃးဝႃႈ ၸဝ်ႈၵဝ်ႇ ပႆႇမီးပိၺ်ႇၺႃႇ ပႆႇမေႃပိၺ်ႇၺႃႇ ပေႃးၼႆၵေႃႈ လီလႆႈသိုပ်ႇသွၼ်ယူႇ၊ လီလႆႈႁဵၼ်း လီလႆႈသွၼ်ယူႇ။ ပေႃးပၢႆးပိၺ်ႇၺႃႇၸဝ်ႈၵဝ်ႇ ပႆႇယဝ်ႉ ပေႃးၼႆၸိုင် ၼႆႉၵေႃႈ ထုၵ်ႇလီသိုပ်ႇသွၼ်ၵႂႃႇယူႇတိၵ်းတိၵ်းယဝ်ႉ။ ၼုမ်ႇဢမ်ႇဝႃႈ ထဝ်ႈဢမ်ႇဝႃႈ ဢမ်ႇမီးတီႈမႃးၶၼ်ႈပိူင်တၢႆလႆႈၼင်ႇၵဝ်ႇ။ ၵၢၼ်ႁႃပၢႆးမၢၵ်ႈမီးၵေႃႈ တေႃႇမိူၼ်ၼၼ်ၼင်ႇၵဝ်ႇ။ ပေႃးဢသၢၵ်ႈပူၼ်ႉ 50 ပီၶိုၼ်ႈလိူဝ်ၵႂႃႇယဝ်ႉ ဢမ်ႇလီႁႃယဝ်ႉႁႃႉ ၵၢၼ်ပၢႆးမၢၵ်ႈမီးၼႆႉၼႆ ဢမ်ႇၸႂ်ႈၼင်ႇၵဝ်ႇ။ ၵၢၼ်ႁႃပၢႆးမၢၵ်ႈမီးဝႃႈၼႆႉ ပေႃးယင်းတိုၵ်ႉမီးဢဵၼ်မီးႁႅင်း ႁဵတ်းလႆႈႁႃလႆႈယူႇတႄႉ လူဝ်ႇႁႃတိၵ်းတိၵ်း တေႃႇပေႃးတၢႆၼၼ်ႉယဝ်ႉ။ ၵၢၼ်ႁႃပၢႆးမၢၵ်ႈမီးၼႆႉၵေႃႈ ဢမ်ႇမီးတီႈမႃးၶၼ်ႈပိူင်တၢႆ။ ၼင်ႇႁိုဝ်ပေႃးတေမေႃႁဵတ်းၵၢၼ်ၵႂႃႇ ၸွမ်းၶၢဝ်းမၼ်း ၶၢဝ်းလႂ်ၶၢဝ်းၼၼ်ႉ ၶၢဝ်းလႂ်လီႁဵတ်းၵၢၼ်သင် ၶၢဝ်းၸိူင်ႉႁိုဝ်ထုၵ်ႇလီႁဵတ်းၵၢၼ်သင် ဝႃႈၼၼ် ၼင်ႇႁိုဝ်ပေႃးတေႁူႉငၢႆႈၼႆလႄႈ ၸင်ႇလႆႈမၵ်းၶၼ်ဝႆႉသၢမ်ၶၢဝ်းသေ လၢတ်ႈၼႄမႃးၸိူင်ႉၼင်ႇၼႆၵူၺ်း။ ပေႃးဢမ်ႇဝႆႉၶၢဝ်းလႂ်ၶၢဝ်းၼၼ်ႉသေ ၵုမ်ႇႁႃႁဵၼ်းသွၼ်ဢဝ်ပိၺ်ႇၺႃႇယူႇတိၵ်းတိၵ်း တေႃႇထိုင်ပေႃးထဝ်ႈ ပေႃးၼႆ ၽၢႆႇၵၢၼ်ပၢႆးမၢၵ်ႈမီးႁဝ်းၼၼ်ႉ တေဢမ်ႇၶိုတ်းပိူၼ်ႈလႆႈယဝ်ႉ။ ပေႃးသမ်ႉၵုမ်ႇႁႃၵၢၼ်ပၢႆးမၢၵ်ႈမီးယူႇတိၵ်းတိၵ်း ပိၺ်ႇၺႃႇသမ်ႉဢမ်ႇမီး ပေႃးၼႆၸိုင် ဢၼ်ၼႆႉၵွပ်ႈပိူဝ်ႈႁဝ်းဢမ်ႇမီးပိၺ်ႇၺႃႇလႄႈ ႁဵတ်းၵၢၼ်ပၢႆးမၢၵ်ႈမီးၼႆႉၵေႃႈ သမ်ႉတေဢမ်ႇပဵင်းပိူၼ်ႈၼင်ႇၵဝ်ႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢဝ်ပိၺ်ႇၺႃႇႁဵတ်းငဝ်ႈၶၢမ်ႇသေ ႁဵတ်းၵၢၼ်ၵူႈမဵဝ်းမဵဝ်းယဝ်ႉ။ လေႃးၵီႇဝႃႈ လေႃးၵုမ်ႇဝႃႈ ပေႃးဢမ်ႇမီးပိၺ်ႇၺႃႇၼႆ တေလႆႈတူၵ်းလိုၼ်းလင်ပိူၼ်ႈ တေလႆႈတူၵ်းတႅမ်ႇလိူဝ်ပိူၼ်ႈၼၼ်ႉ တိၵ်းတိၵ်းယဝ်ႉ။ ၵွပ်ႈၼၼ်လႄႈ ပိၺ်ႇၺႃႇၼႆႉၵေႃႈ လူဝ်ႇလႆႈမီးတႄႉတႄႉဝႃႈဝႃႈ။ ၵၢၼ်ပၢႆးမၢၵ်ႈမီးၼႆႉၵေႃႈ လူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈ။ ယဝ်ႉၵမ်းၼႆႉ တေဢဝ်ၶၢဝ်းယၢမ်း ဢသၢၵ်ႈ 25 ပီ တေႃႇထိုင် 50 ပီၼႆႉ ပဵၼ်ၶၢဝ်းယၢမ်းဢၼ်လီႁႃၵၢၼ်ပၢႆးမၢၵ်ႈမီးယဝ်ႉၼႆ ပေႃးသမ်ႉလႆႈႁႃဝႆႉ ၵၢၼ်ပၢႆးမၢၵ်ႈမီးသင် ႁဝ်းသမ်ႉထဝ်ႈၵႂႃႇၼႆၵေႃႈ ဢၼ်ၼႆႉၵေႃႈ သမ်ႉတေလႆႈပဵၼ်ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းၽၢၼ်ၶၢၼ်ၸႂ်။ ပေႃးႁဝ်းထဝ်ႈယဝ်ႉ ၵၢၼ်ငၢၼ်းၼႆႉ ႁဝ်းဢမ်ႇႁဵတ်းလႆႈ ႁဝ်းသမ်ႉတေၵိၼ်သင်။ ၸင်ႇဝႃႈ မိူဝ်ႈႁဝ်းပွင်ပဵၼ်လႆႈ မိူဝ်ႈႁဝ်းၼုမ်ႇၼႆႉ ၵၢၼ်ပၢႆးမၢၵ်ႈမီးၼႆႉ ပေႃးဢသၢၵ်ႈပႆႇထိုင် 25 ၶိုၼ်ႈၼိူဝ် ပႆႇႁဵတ်းလႆႈႁႃႉၼႆ ၼႆႉၵေႃႈ သမ်ႉမီးပိူင်တၢႆၼင်ႇၵဝ်ႇ။ တေမိူဝ်ႈၵိူတ်ႇဢွၵ်ႇတွင်ႉမႃးၵမ်းလဵဝ်ၼၼ်ႉၼႆႉ ပေႃးဝႃႈမေႃႁဵတ်းလႆႈ မေႃႁႃလႆႈ ပေႃးၼႆတႄႉ ႁဵတ်းလႆႈႁႃလႆႈယူႇတိၵ်းတိၵ်းယဝ်ႉ မီးပိူင်တၢႆ။ ၵွပ်ႈၼႆ ၼႂ်းလေႃးၵၼီႇတိၼၼ်ႉ ၸင်ႇလၢတ်ႈဝႆႉဝႃႈ ၵူၼ်းၵေႃႉဢမ်ႇမီးတၢင်းၶတ်းၸႂ်ၼၼ်ႉ ဢမ်ႇၸၢင်ႈလႆႈပိၺ်ႇၺႃႇ။ ဢမ်ႇၼၼ် ၵူၼ်းၵေႃႉဢမ်ႇမီးတၢင်းၶၢၼ်ႉၼၼ်ႉ ဢမ်ႇၸၢင်ႈလႆႈပိၺ်ႇၺႃႇလွင်ႈႁူႉတၢင်းမေႃ။ ၵူၼ်းၵေႃႉဢမ်ႇမီးပိၺ်ႇၺႃႇလွင်ႈႁူႉတၢင်းမေႃၼၼ်ႉ ဢမ်ႇၸၢင်ႈလႆႈၶူဝ်းၶွင်ၽၢႆႇမၢၵ်ႈမီး။ ၵူၼ်းၵေႃႉဢမ်ႇမီးၶူဝ်းၶွင်ငိုၼ်းၶမ်းၼၼ်ႉ ဢမ်ႇၸၢင်ႈလႆႈဢူၺ်းၵေႃႉလီပီႈၼွင်ႉလီ။ ၵူၼ်းၵေႃႉဢမ်ႇမီးဢူၺ်းၵေႃႉလီပီႈၼွင်ႉလီၼၼ်ႉ ဢမ်ႇၸၢင်ႈလႆႈလွင်ႈၵတ်းယဵၼ်။ ပေႃးဢမ်ႇမီးပီႈၼွင်ႉလီ ဢူၺ်းၵေႃႉလီ ပေႃးၼႆၸိုင် လွင်ႈၵတ်းယဵၼ်ႁဝ်း တေၵႂႃႇလႆႈတီႈလႂ်။ ၵွပ်ႈမိူဝ်ႈႁဝ်းလႆႈထူပ်းမႃး လွင်ႈလီပိူင်ၸႃႉ မဵဝ်းလႂ်သေဢမ်ႇဝႃႈ ပေႃးဢမ်ႇမီးပီႈမီးၼွင်ႉ မႃးတူၺ်းမႃးလူ မႃးၸွႆႈမႃးထႅမ်ႁဝ်း ပေႃးၼႆၸိုင် ဢၼ်ၼႆႉၵေႃႈ မၼ်းမီးလွင်ႈၵတ်းယဵၼ်လႆႈၼင်ႇၵဝ်ႇ။ ၸင်ႇဝႃႈ ၵူၼ်းၵေႃႉဢမ်ႇမီးဢူၺ်းၵေႃႉလီၼၼ်ႉ ဢမ်ႇၸၢင်ႈလႆႈလွင်ႈၵတ်းယဵၼ်။ ပေႃးဢမ်ႇမီးလွင်ႈၵတ်းယဵၼ်ၵေႃႈ ၵႃႈတေလႆႈယၢပ်ႇယၢၵ်ႈၶၢၼ်ၸႂ်ယူႇႁင်းၵူၺ်းၸဝ်ႈၵဝ်ႇ မိူၼ်ၼင်ႇတေႃႇလွၵ်ႇႁႅင်ႈၵၢင်ပၢင်ႇ ပိူၼ်ႈၶဝ်ႈသင်တၢင်ႇၵေႃႈတၢင်ႇၼၼ်ႉၵူၺ်းယဝ်ႉ။ သင်ဝႃႈ ၶၢဝ်းသၢမ်ၶၢဝ်း ဢၼ်ၼႆႉယဝ်ႉ တေဢဝ်မိူဝ်ႈၵိူတ်ႇဢွၵ်ႇတွင်ႉမႃး တေႃႇထိုင်ဢသၢၵ်ႈ 25 ပီၼႆႉ ပ ပဵၼ်ၶၢဝ်းဢၼ်လီ ႁႃႁဵၼ်းသွၼ်ဢဝ်ပိင်ႇၺႃႇ လွင်ႈႁူႉတၢင်းမေႃ ၵူႈပိူင်ပိူင် ဝႃႈၼႆယဝ်ႉ။ တေဢဝ်ဢသၢၵ်ႈ 25 ပီ ၶိုၼ်ႈၵႂႃႇ တေႃႇထိုင်ဢသၢၵ်ႈ 50 ပီၼၼ်ႉ ပဵၼ်ၶၢဝ်းလီ ႁႃႁွမ်တွမ်ၸူႉၶူဝ်းၶွင် ပုတ်ႈတႃႇမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ဝႃႈၼႆယဝ်ႉ။ တေဢဝ်ဢသၢၵ်ႈ 50 ပီ ၶိုၼ်ႈၵႂႃႇ တေႃႇထိုင် ထဝ်ႈႁေႃႈႁူဝ်သၢင်ႈၼၼ်ႉ ပဵၼ်ၶၢဝ်းဢၼ်လီ ၸၢင်ႈပူၺ်ႈလူၺ်ႈ ၶူဝ်းၶွင်ၸဝ်ႈၵဝ်ႇသေလႄႈ ယူႇၵႂႃႇၵတ်းၵတ်းယဵၼ်ယဵၼ် ႁႃႁွမ်တွမ်ၸူႉၵၢၼ်လီၵုသူဝ်ႇသေ ပုၼ်ႈတႃႇတေလႆႈလီ ၸၢတ်ႈၼႆႉၸၢတ်ႈၼႃႈၼၼ်ႉယဝ်ႉ။ ၵူၺ်းၵႃႈ တႅပ်းတတ်းၼင်ႇၼႆသေတႃႉၵေႃႈ ဢမ်ႇမီးပိူင်တၢႆၼင်ႇၵဝ်ႇ။ ငဝ်ႈပိုၼ်ႉၶၢမ်ႇမၼ်းတႄႉ ပိူင်လူင်မၼ်းတႄႉ ပဵၼ်ပိင်ႇၺႃႇၼၼ်ႉယဝ်ႉ။ ၸင်ႇဝႃႈ ပိင်ႇၺႃႇၼႆႉ သႂ်ႇဝႆႉ မၢႆၼိုင်ႈ ပၢၼ်ပထမ တေလႆႈသွၼ်ပိင်ႇၺႃႇ။ ၵူၼ်းၼႆႉ မိူဝ်ႈလဵၵ်ႉၵေႃႈဝႃႈ ဢမ်ႇလႆႈသွၼ်ပိင်ႇၺႃႇ၊ မီးပိင်ႇၺႃႇၵေႃႈၼႆၸိုင် ယႂ်ႇမႃးၵေႃႈ တေပဵၼ်ၵူၼ်းတိုဝ်ႉၵူၼ်းတၼ် ၵူၼ်းဢမ်ႇႁူႉဢမ်ႇႁၼ်သင်သေ တေယူႇၵႂႃႇၼႂ်းၽဝလပ်းသိင်ႇလပ်းငုမ်းၼၼ်ႉ တိၵ်းတိၵ်းၵူၺ်းယဝ်ႉ။ ၵွပ်ႈၼၼ်လႄႈ ၼင်ႇႁိုဝ် ပေႃးတေသင်ႇထုၵ်ႇၵႂႃႇ ၵူႈပိူင်ပိူင် ၵူႈလွင်ႈလွင်ႈၼၼ်ႉ ပၢၼ်ပထမၼႆႉ ႁႂ်ႈမီးပိင်ႇၺႃႇ လွင်ႈႁူႉတၢင်းမေႃဝႆႉတဵမ်ထူၼ်ႈ။ ပေႃးထိုင်မႃးပၢၼ်တုတိယ ပၢၼ်ႁႃႁွမ်တွမ်ၸူႉဢုၵ်ႉၸႃႇၼႆႉၵေႃႈ မၼ်းတေႁူႉၽၢႆႇႁူႉလၢႆးမၼ်းမႃး မၼ်းတေမေႃႁွမ်တွမ်ၸူႉမႃး။ ထိုင်မႃးပၢၼ်ထဝ်ႈၵေႃႈ ႁူဝ်သႃႇယႃႇၼႆႉၵေႃႈ မၼ်းတေမီးပိင်ႇၺႃႇသေလႄႈ ၶတ်းၸႂ်ႁဵတ်းၵၢၼ်လီၵၢၼ်မျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ မိူဝ်ႈလဵၵ်ႉၶမ်ႈၽွင်ႈ ၵမ်ႈၽွင်ႈၼႆႉ ဢမ်ႇႁႃသွၼ်ပိင်ႇၺႃႇသင် ယူႇၵႂႃႇမူထူမႃထႃ ယူႇၵႂႃႇၸုမ်းၶိင်ႇၸုမ်းယၢမ်း ထိုင်မိူဝ်ႈယႂ်ႇမႃးယဝ်ႉ ပဵၼ်မၢဝ်ႇပဵၼ်သၢဝ်မႃးၼႆၵေႃႈ ၼႅင်ႈၸႂ်ယဝ်ႉ။ တီႈၼႃႈႁိူၼ်းတႃယေးၵေႃႈ ၽိတ်းၵၼ် မၢင်ၵၼ် ပေႃႉၵၼ် ဢမ်ႇမီးပိင်ႇၺႃႇ ပဵၼ်ပေႃႈႁၢင်ႉမႄႈႁၢင်ႉ ပႅတ်ႈၵၼ်။ ၼႆႉမၼ်းမီးတီႈၶိုၼ်ႈယႂ်ႇတီႈလႂ် ဢမ်ႇမီးလွင်ႈၶိုၼ်ႈယႂ်ႇမႂ်ႇသုင်တီႈလႂ်သေဢိတ်း။ မိူၼ်ၼင်ႇၼၼ် ၸင်ႇဝႃႈ ၵူၼ်းႁဝ်းၵမ်ႈၽွင်ႈၼႆႉ မိူဝ်ႈလဵၵ်ႉၵေႃႈ ပိူၼ်ႈဢမ်ႇႁဵၼ်းသွၼ်ပိင်ႇၺႃႇလႄႈ ယႂ်ႇမႃးၼႆႉ ၸၢင်ႈလႆႈၼႅင်ႈၸႂ် မႆႈၸႂ် ယွၼ်ႉၸႂ်ၶိုၼ်း မိူဝ်ႈႁဝ်းလဵၵ်ႉၼၼ်ႉ လၢႆလၢႆယဝ်ႉ။ လွင်ႈၼႅင်ႈၸႂ်ၶိုၼ်း 10 ပိူင် ၸဵမ်မိူဝ်ႈလဵၵ်ႉဢမ်ႇသွၼ် ၸဵမ်မိူဝ်ႈဢွၼ်ႇဢမ်ႇၸူႉ ယႃႉလူႉႁႂ်ႈပိူၼ်ႈတႅၵ်ႇ ၵျၢင်ႉၽႅၵ်ႇၼႃႈႁိူၼ်းယေး လႃၽေးဢမ်ႇလဵင်ႉႁႂ်ႈ ၶေႃႈၸႂ်ဝႆႉႁဵတ်းမဝ် ဢဝ်တေႃးသတဵၵ်းငႅၼ်း ၶႅၼ်းၸႂ်ၵေႃႈဢမ်ႇလူႇ ဢမ်ႇယူႇႁူမ်ႈၶူးဝႃး ၶိူင်ႈတြႃးဢမ်ႇၵျၢင်ႉ တီႈၽၢင်ႉဝႆႉ 10 ဢၼ် ၸၢင်ႈပၼ်လွင်ႈၼႅင်ႈၶိုၼ်းယူႇယဝ်ႉ။ မိူဝ်ႈတိုၵ်ႉလဵၵ်ႉတိုၵ်ႉၼွႆႉၼၼ်ႉ ဢမ်ႇတၼ်းလႆႈႁဵၼ်းသွၼ်ဢဝ်ပိင်ႇၺႃႇၵေႃႈ ဝၢႆးမႃး ၸၢင်ႈလႆႈၼႅင်ႈၸႂ်ပိူင်ၼိုင်ႈယဝ်ႉ။ ဢၼ်ၵႃႉၶၢႆလႆႈမႃး ၶူဝ်းၶွင်ငိုၼ်းၶမ်းၼၼ်ႉ ဢမ်ႇမေႃၸူႉတွမ်ႁွမ်ဝႆႉလႃးလႃးသေ ၵႃႉလႆႈၵႃႉၸၢႆႇပႅတ်ႈၵေႃႈ ဝၢႆးမႃး ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ၵူၼ်းၵေႃႉဢၼ်မေႃသေႃႇသူၼ်းႁႂ်ႈပိူၼ်ႈ ၽိတ်းၽႅၵ်ႇတႅၵ်ႇၵၼ် ဢမ်ႇမႅၼ်ႈၵၼ်ၼၼ်ႉၵေႃႈ ပေႃးထူပ်းၶိုၼ်းတူဝ်ၸဝ်ႈၵဝ်ႇ ပေႃးဝူတ်ႈတွပ်ႇၶိုၼ်းၼႆ ဝၢႆးမႃး ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ၵျၢင်ႉၽိတ်းၵျၢင်ႉပိူင်ႈ ၼႃႈႁိူၼ်းတႃယေး ၵူတ်ႉၽူဝ်ၵူတ်ႉမေးပိူၼ်ႈၵေႃႈ ဝၢႆးမႃး ပေႃးဝူတ်ႈတွပ်ႇပေႃးၼႆ ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ဢမ်ႇတၼ်းလႆႈႁႃႁဵတ်းလဵင်ႉလူႁၼ်လုမ်းလႃးပေႃႈမႄႈသေ ပေႃးဝႃႈပေႃႈမႄႈလပ်းတႃလိုမ်းမိူင်းၵႂႃႇပႅတ်ႈယဝ်ႉၼႆၵေႃႈ ဝၢႆးမႃး ၸၢင်ႈလႆႈၼႅင်ႈၸႂ်ၶိုၼ်းယဝ်ႉ။ ၶေႃႈၵႂၢမ်းၸိုဝ်ႈၵႂၢမ်းၸႂ်ႈ ဢၼ်ပေႃႈမႄႈလႄႈ သင်သြႃႇသမႃးၽြႃးပဵၼ်ၸဝ်ႈၶဝ် သင်ႇသွၼ်ဝႆႉၸိူဝ်းၼၼ်ႉ ဢမ်ႇတုင်းဢမ်ႇထွမ်ႇသေ ဝႆႉပႅတ်ႈမဝ်မဝ်မၢင်မၢင် ဢမ်ႇၼပ်ႉဢမ်ႇယမ် ပေႃးၼႆၸိုင် ဝၢႆးမႃး ပေႃးထူပ်းၺႃးတုၵ်ႉၶၼႆႉ ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ဢဝ်ၸႂ်တေႃးသၼမ်ၼႃႇသေ ထုပ်ႉပေႃႉတဵၵ်းငႅၼ်းပိူၼ်ႈၵေႃႈ ပေႃးဝူတ်ႈၶိုၼ်းတွပ်ႇၶိုၼ်း ပေႃးၼႆၸိုင်ၼႆႉ ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ မီးငိုၼ်းမီးၶမ်းလိူင်ႇမၢၵ်ႈ ၶႅၼ်းၸႂ်ယူႇသေတႃႉ ဢမ်ႇလူႇဢမ်ႇတၢၼ်းၵေႃႈ ဝၢႆးမႃး ၸၢင်ႈလႆႈၼႅင်ႈၸႂ်ၶိုၼ်းယဝ်ႉ။ ဢမ်ႇတၼ်းလႆႈပိုင်ႈႁူမ်ႈပိုင်ႈၽူၺ်း တူၼ်ၶူးသြႃႇသမႃး ၸဝ်ႈဢၼ်မေႃသွၼ်ပၼ်ပိင်ႇၺႃႇၼၼ်ႉၵေႃႈ ဝၢႆးမႃး ပေႃးသြႃႇသမႃးၸဝ်ႈဢမ်ႇမီးယဝ်ႉၼႆ ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ဢမ်ႇတၼ်းလႆႈႁဵတ်းသၢင်ႈ ၵျၢင်ႉၵမ်ဝႆႉ ၵၢၼ်တြႃးလီတြႃးမျၢတ်ႈ တြႃးလီတြႃးမျၢတ်ႈမီးယူႇ ဢမ်ႇလႆႈထွမ်ႇလႆႈငိၼ်း ဢမ်ႇလႆႈၵျၢင်ႉၵမ်ၼႆၵေႃႈ ပေႃးဝႃႈယေႃးၵႃႇၸပ်းတူဝ် ၸမ်တေတၢႆမႃးၼႆ ၸၢင်ႈလႆႈၼႅင်ႈၸႂ်ၶိုၼ်းပိူင်ၼိုင်ႈယဝ်ႉ။ ၸိူဝ်းၼႆႉပဵၼ်လွင်ႈလႆႈၼႅင်ႈၸႂ်ၶိုၼ်းယွၼ်ႉမၼ်းလၢႆလၢႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃးတေဢမ်ႇလႆႈၼႅင်ႈၸႂ်ယွၼ်ႉမၼ်းၼၼ်ႉ မိူဝ်ႈၽွင်းလဵၵ်ႉထုၵ်ႇလႆႈႁဵတ်းသင်၊ ယႂ်ႇမႃးပၢၼ်ၵၢင်ထုၵ်ႇလႆႈႁဵတ်းသင်၊ ပၢၼ်ၶၢဝ်းၶိုၼ်ႈၼိူဝ်ၵႂႃႇၼၼ်ႉ ထုၵ်ႇလႆႈႁဵတ်းသင် ဝႃႈၼၼ်။ လၢတ်ႈၼႄမႃး ႁေႃးၼႄမႃး တင်းမူတ်းတင်းသဵင်ႈယဝ်ႉ။ ၶႅၼ်းတေႃႈဢွၼ်ၵၼ် မူၼ်ႉမႄးတူဝ်ၽႂ်ၸႂ်မၼ်းသေလႄႈ ႁဝ်းပေႃးလႆႈပဵၼ်ၵူၼ်းလီ ၵူၼ်းၵျႃႉ ၵူၼ်းၶႅၼ်ႇ ၽဝႁဝ်းပေႃးလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ ၵူႈၵေႃႉၵူႈၵူၼ်း ဢၼ်ဝႃႈၼၼ်ႉ ၶႅၼ်းတေႃႈဢွၼ်ၵၼ် ႁဵတ်းသၢင်ႈၵႂႃႇ ၵၢၼ်ငၢၼ်းၽႂ်မၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉ။